မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႇရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 26 လိူၼ်ထူၼ်ႈထီႉ 10 ပီ 2021 ၶႃႈ။ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူဝ်မိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ်ၶႃႈ တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈၼေႃႈ။ ၵေႃႈတေလႆႈဝႃႈ သဵင်ၶၢဝ်ႇတူဝ်မိူင်းတႄႉၶႃႈၼႃႇ မိူဝ်ႈၼႆႉၼႆႉ တေဢွၼ်ပီႈၼွင်ႉႁဝ်းၶႃႈ ၵႂႃႇတူၺ်း ငဝ်းလၢႆးလၢႆတီႈလၢႆတၢင်းၼႆၶႃႈဢေႃႈ။ ၶႃႈ တွၼ်ႈတႃႇပီႈၼွင်ႉၶႃႈ တီႈႁွတ်ႈထိုင်မႃးယဝ်ႉၼႆၵေႃႈ ၶႅၼ်းတေႃႈၸွႆႈၵၼ် သိုပ်ႇပိုၼ်ၽႄႈသျႄးပၼ်ၶႂႃသေၵမ်းၼႆၶႃႈ။ ဢွၼ်တၢင်းသုတ်းတႄႉၵေႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၽဝၸၢတ်ႈပၢၼ်ဢွၼ်ႇ ၵူၼ်းမိူင်းႁူမ်ႈတုမ်ႁဝ်းၶႃႈၼႆၶႃႈ။ ႁႅင်းၵၢၼ်ယၢၼ်မိူင်းၶႃႈဢေႃႈ ၺႃးတီႉၺွပ်းထႅင်ႈ ၼႂ်းဝၼ်းလဵဝ်ၵူၺ်းၼႆႉ ၼပ်ႉဢၢၼ်ႇႁူဝ်ပၢၵ်ႇမၼ်းၼႆၶႃႈၼႃႇ။ ဝၢႆးသေ ႁႅင်းၵၢၼ်ယၢၼ်မိူင်းၶႃႈၼေႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ 120 ၵေႃႉ ၺႃးတီႉၺွပ်းတီႈၸႄႈတွၼ်ႈၵၢၼ်ႇၸၼပူႇရီႇ မိူင်းထႆး တွၼ်ႈပွတ်းဝၼ်းတူၵ်း မိူဝ်ႈဝၼ်းထီႉ 24 ပူၼ်ႉမႃးယဝ်ႉၼၼ်ႉ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 25 ၼႆၵေႃႈ မီးႁႅင်းၵၢၼ်ယၢၼ်မိူင်းႁူမ်ႈတုမ်ၶႃႈၼေႃႈ လွမ်ၶဝ်ႈမိူင်းထႆး ၺႃးတီႉၺွပ်းထႅင်ႈ ၼႂ်းဝၼ်းလဵဝ်ၵၼ် 118 ၵေႃႉၼႆၶႃႈ။ ၸိူဝ်းၶဝ် 118 ၵေႃႉၼၼ်ႉၶႃႈ ၺႃးတီႉၺွပ်းတီႈ ၼႂ်းၵႄႈၸႄႈတွၼ်ႈရၼွင်းလႄႈ ၶျုမ်းၽွၼ်း 44 ၵေႃႉ၊ ၸႄႈတွၼ်ႈၵၢၼ်ႇၸၼပူႇရီႇ 46 ၵေႃႉ၊ ၼႂ်းၼၼ်ႉ ပႃးၵူၼ်းထႆး ၵူၼ်းႁေႃႈၵႃး သွင်ၵေႃႉလႄႈ တီႈၸႄႈဝဵင်းၾၢင် ၸႄႈတွၼ်ႈၵဵင်းမႂ်ႇ 26 ၵေႃႉ ဝႃႈၼႆဢေႃႈ။ ဢၼ်ၺႃးတီႉၺွပ်း ၼႂ်းၵႄႈၵၢင်ၸႄႈတွၼ်ႈရၼွင်း ၶျုမ်းၽွၼ်းၼၼ်ႉ ပဵၼ်ၽူႈၸၢႆး 35 ၵေႃႉ ၽူႈယိင်း ၵဝ်ႈၵေႃႉ။ ၸိူဝ်းၶဝ်လုၵ်ႉတီႈတိူင်းတႃႈၵုင်ႈ ဝဵင်းမေႃႇလမႅင်ႇ မိူင်းရၶႅင်ႇလႄႈ ဝဵင်းထဝၢႆမႃးသေ ဢၢင်ႈတေၵႂႃႇႁဵတ်းၵၢၼ်တီႈၵုင်းထဵပ်ႈ မိူင်းၵွၵ်ႇၼၼ်ႉၼႃႇၼေႃႈ သမုတ်ႉသႃၶွၼ်း တရၢင်းလႄႈ ပတ်ႉတၼီး ၸဵမ်ၸိူဝ်းၼႆႉၼႆၶႃႈ။ ၸိူဝ်းၶဝ်ၼႆႉၵေႃႈ လႆႈပၼ်ၵႃႈၼၢႆးၼႃႈပွႆးၸႃးၶႃႈၼေႃႈ ၼိုင်ႈၵေႃႉလႂ် 19,000 ဝၢတ်ႇ။ ၸိူဝ်းၶဝ်မႃးၼွၼ်းပႂ်ႉတီႈဝဵင်းၶမွၵ်ႉၸီး ၸႄႈတွၼ်ႈၵေႃႇသွင် တၢင်းမိူင်းႁူမ်ႈတုမ်ၼၼ်ႉသေ ၶီႇႁိူဝ်းၶဝ်ႈမႃးတီႈရၼွင်း လုၵ်ႉတီႈရၼွင်းသေ မီးၵႃးသီႇလမ်း မႃးႁပ်ႉၶဝ်ၵႂႃႇတီႈၸႄႈတွၼ်ႈၶျုမ်းၽွၼ်းလႄႈ ၸင်ႇသမ်ႉၺႃးၸဝ်ႈၼႃႈတီႈၶဝ် ၺွပ်းပႅတ်ႈ ဝႃႈၼႆၶႃႈဢေႃႈ။ ဢၼ်ၺႃးတီႉၺွပ်းတီႈၸႄႈတွၼ်ႈၵၢၼ်ႇၸၼပူႇရီႇၼၼ်ႉၶႃႈ ပဵၼ်သွင်တီႈ။ တီႈၼိုင်ႈၼၼ်ႉ မီးၶဝ် 34 ၵေႃႉ ၸၢႆး 20 ၵေႃႉ ယိင်း 14 ၵေႃႉ ပႆတိၼ်ၶဝ်ႈမႃးၼႂ်းထိူၼ်ႇသေ ၺႃးတီႉၺွပ်းတီႈၼႂ်းဢိူင်ႇသီႇရိမူင်းၶူၼ်း ၸႄႈဝဵင်းၶျႆးယုတ်ႉၶႃႈ။ ၶဝ်လုၵ်ႉတီႈဝဵင်းပႃႇၵိူဝ် ၼေႃႇပၵူဝ်း ၼေႇပျီႇတေႃႇ ထဝၢႆ မေႃႇလမႅင်ႇ မႃးသေလႄႈ တေဢၢင်ႈၵႂႃႇႁဵတ်းၵၢၼ်တီႈၸႄႈတွၼ်ႈသမုတ်ႉသႃၶွၼ်း လႆႈပၼ်ၵႃႈပွႆးၸႃးၼၢႆးၼႃႈ ၼိုင်ႈၵေႃႉလႂ် 20,000 ဝၢတ်ႇၼႆၶႃႈဢေႃႈ။ ထႅင်ႈၸုမ်းၼိုင်ႈသမ်ႉၼႆႉ မီးၶဝ် 14 ၵေႃႉ ၸၢႆး 10 ၵေႃႉ ယိင်း သီႇၵေႃႉ။ ၸိူဝ်းၶဝ်မီးၵႃးလူတ်ႉတူႈမႃး ၸိူဝ်းၶဝ်ၶီႇၵႃးလူတ်ႉတူႈမႃး မႃးၺႃးၸဝ်ႈၼႃႈတီႈၶဝ် ၵူတ်ႇထတ်းတီႉၺွပ်းႁိမ်းဝၢၼ်ႈ ၽူးၼွႆႉ ဢိူင်ႇလုမ်သုမ်ႉၼႆၶႃႈ ၸႄႈဝဵင်းၶျႆးယုတ်ႉ။ ၸဝ်ႈၵႃးသွင်ၵေႃႉ ဢၼ်ပဵၼ်ၵူၼ်းထႆးၵေႃႈ ၺႃးတီႉၺွပ်းဢဝ်တၢင်းၽိတ်းၼင်ႇၵၼ်။ ၸိူဝ်းၶဝ်လုၵ်ႉတီႈဝဵင်းတႃႈၵုင်ႈမႃး လႆႈပၼ်ၵႃႈၼၢႆးၼႃႈပွႆးၸႃး ၼိုင်ႈၵေႃႉလႂ် 20,000 ဝၢတ်ႇၼႆၶႃႈဝႃႈ။ ၵူၺ်းၵႃႈဝႃႈ ဢမ်ႇႁူႉဝႃႈ တေၵႂႃႇႁဵတ်းၵၢၼ်တီႈလႂ်ၼႆၶႃႈဢေႃႈ။ ဢၼ်ၺႃးတီႉၺွပ်းတီႈမိူင်းၾၢင် ၸႄႈတွၼ်ႈၵဵင်းမႂ်ႇၼၼ်ႉသမ်ႉ မီး 26 ၵေႃႉၶႃႈ။ ၽူႈၸၢႆးၸဵတ်းၵေႃႉ ၽူႈယိင်း 17 ၵေႃႉ လုၵ်ႈဢွၼ်ႇသွင်ၵေႃႉၼႆၶႃႈဢေႃႈ။ ၸိူဝ်းၶဝ်လုၵ်ႉတီႈလႅၼ်လိၼ်သေ ပႆတၢင်းၶဝ်ႈမႃးၼႂ်းထိူၼ်ႇ ယိူင်းဢၢၼ်းၶႃႈၼေႃႈ ယိူင်းဢၢၼ်းၶဝ်ႈမႃးႁႃႁဵတ်းၵၢၼ်တီႈၼႂ်းမိူင်းထႆး သမ်ႉမႃးၺႃးၸဝ်ႈၼႃႈတီႈၶဝ် တီႉၺွပ်းလႆႈတီႈႁိမ်းဝၢၼ်ႈ ဝၢၼ်ႈလူင် ဢိူင်ႇမႄႈငွၼ်း ၸႄႈဝဵင်းၾၢင် ၸႄႈတွၼ်ႈၵဵင်းမႂ်ႇၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းတပ်ႉသိုၵ်းထႆး တပ်ႉမ မၢႆ 4 မွၵ်ႇလၢတ်ႈဝႃႈၼႆ တီႈမိူင်းၾၢင်ၼႆႉ ၼႂ်းလိူၼ်လဵဝ်ၼႆႉၵူၺ်း လွင်ႈတီႉၺွပ်းၵူၼ်းၶဝ်ႈဢွၵ်ႇၽိတ်းမၢႆမီႈ မီးသၢမ်ပွၵ်ႈၶႃႈ။ တီႉလႆႈၵူၼ်းလွမ်ၶဝ်ႈမိူင်း ဢၼ်လုၵ်ႉတီႈတၢင်းမိူင်းတႆးမႃး မီး 99 ၵေႃႉ ဝႃႈၼႆၶႃႈဢေႃႈ။ ၸူဝ်ႈၶၢဝ်းၶိဝ်းၼႆႉ မီးႁႅင်းၵၢၼ်ယၢၼ်မိူင်း လွမ်ၶဝ်ႈမႃးတီႈၼႂ်းမိူင်းထႆး ၵူႈမိူဝ်ႈၵူႈဝၼ်းလႄႈ တပ်ႉၾၢႆႇႁူမ်ႇလူမ်ႈၸိူဝ်ႉၸၢတ်ႈထႆး မီးၵႂၢမ်းသင်ႇႁႂ်ႈၸဝ်ႈၼႃႈတီႈတပ်ႉသိုၵ်းလႄႈ ပလိၵ်ႈႁၢၼ် ပႂ်ႉဢဝ်ႁူမ်ႇလူမ်ႈၵူတ်ႇထတ်းၸွမ်းလႅၼ်လိၼ် 24 ၸူဝ်ႈမူင်းယူႇ ဝႃႈၸိူင်ႉၼႆဢေႃႈၶႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးၼႆၶႃႈၼႃႇ။ ပီႈၼွင်ႉၶႃႈ ႁၼ်ၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ၽွင်ႈၶႃႈ။ မၼ်းၵေႃႈပဵၼ်ဢၼ်လီၶေႃးၶူမ်ၶႃႈၼေႃႈ လီဢဵတ်းလူ ၽဝၸၢတ်ႈပၢၼ်ၵူၼ်းမိူင်းႁဝ်းတႄႉတႄႉၼႆၶႃႈ။ မၢင်ၵေႃႉၵေႃႈဝႃႈ ဢူဝ်း ႁဵတ်းသင်ၶဝ်ဢမ်ႇထွမ်ႇၶၢဝ်ႇထွမ်ႇငၢဝ်းႁႃႉၼၼ်ႉ ယွၼ်ႉပိူဝ်ႈသင်လႄႈၶဝ်မႃးၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼႃႇ ၵူၼ်းႁဝ်းၶႃႈၵူႈၵေႃႉၼႆႉ မၼ်းၵေႃႈဢမ်ႇမီးၽႂ်ၶႃႈၼေႃႈ တီႈၶႂ်ႈၽၢတ်ႇယၢၼ်ႁိူၼ်းယေး တူဝ်ၸဝ်ႈၵဝ်ႇသေ ၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆၶႃႈၼႃႇ။ မၢင်တီႈမၢင်တၢင်းၵေႃႈ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈၼေႃႈ ဢမ်ႇမီးလွင်ႈႁူမ်ႇလူမ်ႈမႃးလၢႆၸိူဝ်ႉလၢႆပိူင် ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ဝႆႉသေၵွၼ်ႇၼေႃႈ ပေႃးၼၼ်ၼႆ ႁဝ်းတေမႃးထွမ်ႇၶၢဝ်ႇငၢဝ်းထႅင်ႈႁူဝ်ၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းလိုဝ်းလင်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ MNDAA သိုၵ်းၵူဝ်းၵၢင်ႉ ယွၼ်းၵူၼ်းသိုၵ်းမႂ်ႇတီႈတၢင်ႉယၢၼ်း ၼၢင်းယိင်းၵေႃႈဢမ်ႇဝႆႉၼႆၶႃႈဝႃႈ။ ၵူၼ်းဝၢၼ်ႈၼႂ်းၸႄႈဝဵင်းတၢင်ႉယၢၼ်းၶႃႈ ဢွၼ်ၵၼ်ပၢႆႈၼႆၶႃႈဝႃႈ ယွၼ်ႉပိူဝ်ႈဝႃႈ သိုၵ်းၵူဝ်းၵၢင်ႉ MNDAA ယွၼ်းၵူၼ်းသိုၵ်းမႂ်ႇ ၼၢင်းယိင်းၵေႃႈဢမ်ႇဝႆႉၶႃႈၼေႃႈ သင်ႇႁႂ်ႈသူင်ႇပၼ် ၵူၼ်းဝၢၼ်ႈဢမ်ႇၸၢင်ႈသူင်ႇပၼ်လႄႈ မႃးပေႃႉထုပ်ႉၵူၼ်းထဝ်ႈၼႂ်းဝၢၼ်ႈ ထိုင်တီႈပေႃးလႆႈမၢတ်ႇၸဵပ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 10 ပီ 2021 ၶႃႈၼေႃႈ ယူႇတီႈ MNDAA ယွၼ်းႁႂ်ႈၽူႈၵွၼ်းဢိူင်ႇၵၢင်ႉၵႄႇ ဝၢၼ်ႈၵုင်းၵေႃႇ ဢိူင်ႇၼွင်လႅင် သူင်ႇပၼ်ၵူၼ်းသိုၵ်းၼေႃႈ ၵူၼ်းသိုၵ်းမႂ်ႇႁႃႈၵေႃႉ ႁႂ်ႈသူင်ႇပၼ်ပႃးၼၢင်းယိင်း ဝႃႈၼႆၼႆၶႃႈဝႃႈ။ ၾၢႆႇတၢင်းဝၢၼ်ႈဢမ်ႇသူင်ႇပၼ်ၵူၼ်းလႆႈလႄႈ ဝၼ်းၼၼ်ႉ ယၢမ်းဝၢႆးဝၼ်း သိုၵ်းၵူဝ်းၵၢင်ႉၶဝ်ႈမႃးတီႈၼႂ်းဝၢၼ်ႈသေ ပိတ်ႉပေႃႉပေႃႈမႄႈပူႇၵႄႇ ဝႃႈၸိူင်ႉၼႆ။ ၵူၼ်းဝၢၼ်ႈၵုင်းၵေႃႇ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ဝၼ်းၽိတ်ႈလိူၼ် 11 မူၼ်းၼၼ်ႉ သိုၵ်းၵူဝ်းၵၢင်ႉၶဝ်ႈဝၢၼ်ႈမႃးႁေ မႃးၸူးပူႇၵႄႇ ၵူၼ်းဝၢၼ်ႈၵူၼ်းၼုမ်ႇၵေႃႈ ဢွၼ်ၵၼ်ပၢႆႈမူတ်းယဝ်ႉ။ တူဝ်ပူႇၵႄႇၵေႃႈဢမ်ႇမီးႁိူၼ်း ၶဝ်ၵေႃႈမႃးပေႃႉပိတ်ႉပေႃႈမႄႈပူႇၵႄႇသေ ယဝ်ႉၵေႃႈ ဢွၵ်ႇၵႂႃႇၶိုၼ်းၼႆၶႃႈဢေႃႈ။ ၽွင်းသိုၵ်းၵူဝ်းၵၢင်ႉမႃးထဵတ်ႈထၢမ်ယူႇၼၼ်ႉ ၵေႃႉပဵၼ်မႄႈပူႇၵႄႇ ယွမ်းၼွမ်းၶႃႈၼေႃႈ ယွမ်းၼွမ်းဝွၼ်းထိုင် ယႃႇႁႂ်ႈလႆႈႁဵတ်းႁၢႆႉၸႃႉတီႈၶဝ်လႄႈ တီႈၵူၼ်းဝၢၼ်ႈၼႆသေတႃႉ သိုၵ်းၵူဝ်းၵၢင်ႉဢမ်ႇထွမ်ႇ ပေႃႉထုပ်ႉပိတ်ႉပၢပ်ႇသေလႄႈ ၶိုၼ်းဢွၵ်ႇႁိူၼ်းၵႂႃႇ။ ၵူၼ်းဝၢၼ်ႈဢၼ်ယူႇႁိမ်းၵိၼ်ၸမ် ဢၼ်ႁၼ်ၸွမ်းၼၼ်ႉလၢတ်ႈၼႆၶႃႈဢေႃႈ။ ၵူၼ်းဝၢၼ်ႈလၢတ်ႈဝႃႈ သိုၵ်းၵူဝ်းၵၢင်ႉပေႃႉထုပ်ႉပေႃႈမႄႈပူႇၵႄႇလႄႈ ၵူၼ်းၼုမ်ႇတီႈၼႂ်းဝၢၼ်ႈၵေႃႉၼိုင်ႈၶႃႈဢေႃႈ။ ၶဝ်မႃးထၢမ်ႁႃပူႇၵႄႇၵႂႃႇလၢႆ ႁဵတ်းသင်လႄႈဢမ်ႇသူင်ႇၵူၼ်းဝၢၼ်ႈပၼ်ၶဝ်ၼႆ။ မႄႈပူႇၵႄႇၶုပ်ႉၶဝ်ႇတွင်းပၢၼ်ႇၵေႃႈဢမ်ႇလႆႈ ပေႃႉပၼ်မႄႈထဝ်ႈၶႃမၼ်းသမ်ႉပေႃးၵႆဢေႃႈ ဝႃႈၸိူင်ႉၼႆၶႃႈ။ လွင်ႈသိုၵ်း MNDAA မႃးယွၼ်းၵူၼ်းၼၼ်ႉ ၵူၼ်းဝၢၼ်ႈလႄႈၵၢင်ႉၵႄႇ ဢွၼ်ၵၼ်ၵႂႃႇယွၼ်းၼွမ်း ဝႃႈႁႂ်ႈလႆႈသူင်ႇပၼ်ငိုၼ်းၵူၺ်း ယႃႇပေဢဝ်ၵူၼ်းသေၵမ်းၼႆသေတႃႉ ၾၢႆႇသိုၵ်းၵူဝ်းၵၢင်ႉဢမ်ႇၽွမ်ႉ ၵူၼ်းၼုမ်ႇတီႈၼႂ်းဝၢၼ်ႈ ၸင်ႇဢွၼ်ၵၼ်ပၢႆႈမူတ်းၼႆဝႃႈ။ ၵိုတ်းၵူၼ်းထဝ်ႈၵူၼ်းၵႄႇၵူၺ်းၼႆ ၵူၼ်းၵုင်းၵေႃႇ ဢၼ်ႁွတ်ႈတၢင်ႉယၢၼ်းၵေႃႉၼိုင်ႈလၢတ်ႈၼႆၶႃႈ။ သိုၵ်းၵူဝ်းၵၢင်ႉၼႆႉ ၼွၵ်ႈလိူဝ်သေၵူၼ်းဝၢၼ်ႈၼွင်လႅင်ယဝ်ႉ ယင်းၶၢၼ်းၵူၼ်းဝၢၼ်ႈၼမ်ႉသႄႇပႃးထႅင်ႈ ႁႂ်ႈသူင်ႇသိုၵ်းမႂ်ႇ။ ၵူၼ်းဝၢၼ်ႈၼမ်ႉသႄႇၵမ်ႈၼမ်ၵေႃႈ ဢွၼ်ၵၼ်ပၢႆႈၶဝ်ႈဝဵင်းၼင်ႇၵဝ်ႇၼႆၶႃႈဢေႃႈ။ တီႈဢိူင်ႇၼွင်လႅင် ၼမ်ႉသႄႈၼၼ်ႉၶႃႈ လိူဝ်သေသိုၵ်း MNDAA ယဝ်ႉ ဢၼ်ပဵၼ်သိုၵ်း TNLA လႄႈ AA ၸုမ်းဢူၺ်းလီၶဝ်ၸိူဝ်းၼႆႉၵေႃႈ ၶဝ်ႈမႃးတူင်ႉၼိုင်ယူႇသဝ်းဝႆႉ။ လိူဝ်သေၼၼ်ႉ သိုၵ်းၵူၼ်းမိူင်းပျီႇတူႉၸိတ်ႉၵေႃႈ ယူႇသဝ်းဝႆႉမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ငဝ်းလၢႆးဢၼ်ပဵၼ်ယူႇတီႈတၢင်းပွတ်းဝဵင်းတၢင်ႉယၢၼ်းၼႆၶႃႈဢေႃႈ။ ပဵၼ်ဝႆႉႁဵတ်းၸိူင်ႉၼႆၶႃႈၼႃႇ မိူဝ်ႈလဵဝ်ၼႆႉၵေႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈ ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉၵေႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၼႆၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ ၵူၼ်းမိူင်းယွင်ႁူၺ်ႈၶႃႈ ဢမ်ႇသူင်ႇၵႃႈၾႆးၾႃႉ ၺႃးတတ်းၾႆးတင်းဝၢၼ်ႈၼႆၶႃႈဢေႃႈ။ ဝၢၼ်ႈဢၼ်ဢမ်ႇၵႂႃႇၸၢႆႇၵႃႈၾႆးၾႃႉ ပဵၼ်ဝၢၼ်ႈယွင်ၽိဝ်ႇ ၼႂ်းဝဵင်းယွင်ႁူၺ်ႈ ဢမ်ႇၸၢႆႇၵႃႈၾႆးမႃး ၸဵမ်မိူဝ်ႈသိုၵ်းယိုတ်းဢႃႇၼႃႇဝၢၼ်ႈမိူင်းမႃး တေႃႇထိုင်ယၢမ်းလဵဝ်ၼႆၶႃႈဢေႃႈ။ ၵူၼ်းဝၢၼ်ႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸဵမ်မိူဝ်ႈသိုၵ်းမၢၼ်ႈတႄႇသိမ်းဢႃႇၼႃႇပုၼ်ႉ ႁဝ်းၶႃႈဢမ်ႇၵႂႃႇၸၢႆႇၵႃႈၾႆးၾႃႉ ၶဝ်ၵေႃႈၵမ်းၵမ်းမႃးယွၼ်းၶႃႈဢေႃႈ။ မႃးလွၵ်ႇဢေႃႈ ၵူၼ်းဝၢၼ်ႈဢမ်ႇပၼ် ႁဵတ်းၼႆမႃးလၢႆလၢႆၵမ်းသေ ပွၵ်ႈၼႆႉတႄႉၵေႃႈ တတ်းသၢႆၾႆးၾႃႉတႄႉယဝ်ႉၶႃႈယိူင်း။ ၶဝ်မႃးဢုပ်ႇယူႇဢေႃႈ ပေႃးဝႃႈၸၢႆႇပၼ်ၶဝ် ၵႃႈၾႆးၾႃႉ 30 သႅၼ်ပျႃးတႄႉၵေႃႈ ၶဝ်တေတေႃႇပၼ်ၶိုၼ်းသၢႆၾႆးၼႆၶႃႈဝႃႈ။ ႁဝ်းၶႃႈဢမ်ႇမီးငိုၼ်းၼႆ ၶဝ်ဝႃႈပၼ်ၼိုင်ႈလိူၼ် 10 သႅၼ်ၵေႃႈလႆႈ တႃႇ 3 လိူၼ် ဝႃႈၸိူင်ႉၼင်ႇၼႆၼႆဢေႃႈ။ လိူဝ်သေၼၼ်ႉ တီႈဝၢၼ်ႈတူၼ်ႈလၢႆးၵေႃႈၼႆ ၾႆးၾႃႉမႃးမႃးၶၢတ်ႇၶၢတ်ႇ ၵူၼ်းဝၢၼ်ႈၵေႃႉၼိုင်ႈလၢတ်ႈၼႆၶႃႈဢေႃႈ။ ၼွၵ်ႈလိူဝ်သေဝၢၼ်ႈယွင်ၽိဝ်ႇယဝ်ႉၼႆ တၢင်းဝၢၼ်ႈဢၼ်မီးၼႂ်းဢိူင်ႇမိူင်းသွၵ်ႇလၢႆလၢႆဝၢၼ်ႈ ၸိူဝ်းဢမ်ႇၸၢႆႇၵႃႈၾႆးၾႃႉၼၼ်ႉၵေႃႈ ၺႃးၾၢႆႇၾႆးၾႃႉၵႂႃႇလွၵ်ႇငိုတ်ႈ ႁႂ်ႈသူင်ႇၵႃႈၾႆး 30 သႅၼ် ပေႃးဝႃႈဢမ်ႇၸၢႆႇ တေဢမ်ႇပၼ်ၾႆး ဝႃႈၼင်ႇၼႆၼႆၶႃႈ။ ပဵၼ်ဝႆႉႁဵတ်းၸိူင်ႉၼႆၶႃႈၼႃႇ တၢင်ႇတီႈတၢင်ႇတၢင်းတၢင်ႇဝၢၼ်ႈၶႃႈလူး ပဵၼ်ႁိုဝ်ၽွင်ႈ ပိုၼ်ႉတီႈမူႇဝၢၼ်ႈဢၼ်ပီႈၼွင်ႉႁဝ်းၶႃႈယူႇၼၼ်ႉၶႃႈလူး ၸွင်ႇပဵၼ်ၸိူင်ႉၼႆၵေႃႈၶႃႈၼႆ ၵေႃႈပၼ်တၢင်းႁၼ်ထိုင်မႃးလႆႈၼေႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၶႃႈ။ လုၵ်ႉတီႈၼႆႈႁေၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼိုင်ႈဢိတ်းၼိုင်ႈၶႃႈၼေႃႈ။ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၵၢၼ်မိူင်းၼႆၶႃႈဢေႃႈ။ PPST မေႃးပၼ်ၸဝ်ႈႁၢၼ်ယွင်ႁူၺ်ႈ ပဵၼ်ၽွင်းတၢင်ၵူႈမိူင်းမိူင်းၼႆဢေႃႈ။ ၸုမ်းၸၢဝ်းၶိူဝ်းၸိူဝ်းယိပ်းၵွင်ႈၵၢင်ႇ 10 ၸုမ်း ဢၼ်လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ယုၵ်ႉဢဝ်ၸဝ်ႈႁၢၼ်ယွင်ႁူၺ်ႈ ၽူႈၸတ်းၵၢၼ် EPO ၶႃႈၼေႃႈ EPO ၶႃႈ ပဵၼ်ၽွင်းတၢင်တႃႇဢုပ်ႇဢူဝ်းၵၢၼ်မိူင်း PPST တင်းၵူႈၸိုင်ႈမိူင်း ၵေႃႉႁၢၼ်မဵဝ်းဝိၼ်း ၽူႈၶၢၼ်ပၢၵ်ႇ PPST လၢတ်ႈၼႆဢေႃႈ။ ၸဝ်ႈၶိုၼ်းသႂ်ၸႂ်ယဵၼ် ၽူႈၵိူဝ်းၵုမ် PPST လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈယဝ်ႉဝႃႈ ၶဝ်တင်ႈမၼ်းၸဝ်ႈပဵၼ်တူဝ်တႅၼ်း ၸဵမ်မိူဝ်ႈလိူၼ်ထူၼ်ႈ 7 ပုၼ်ႉၼႆႉ ဢမ်ႇၸႂ်ႈဝႃႈ တိုၵ်ႉမႃးတင်ႈၼႂ်းဝၼ်း NCA ၶွပ်ႈတဵမ် 6 ပီၼႆႉၵူၺ်းၼႆၶႃႈဝႃႈ။ ၵေႃႉႁၢၼ်မဵဝ်းဝိၼ်းလၢတ်ႈဝႃႈ ယူႇတီႈၸဝ်ႈႁၢၼ်ယွင်ႁူၺ်ႈ တေပဵၼ်ၽူႈၵေႃႉဢၼ်ၵပ်းသိုပ်ႇတိတ်းတေႃႇတင်းၵူႈၸိုင်ႈမိူင်းၼႂ်းလုမ်ႈၾႃႉ ပႃးၸဵမ်ဢႃႇသီႇယၼ်ႇ တႃႇမႃးၸွႆႈၵႄႈလိတ်ႈလွင်ႈသုၵ်ႉယုင်ႈၵၢၼ်မိူင်း တီႈၼႂ်းမိူင်းႁူမ်ႈတုမ်ဝႃႈၼႆ။ လွင်ႈဝႃႈ PPST တႅင်ႇတင်ႈၸဝ်ႈႁၢၼ်ယွင်ႁူၺ်ႈ ပဵၼ်တူဝ်တႅၼ်းၼၼ်ႉၼႆ ယူႇတီႈ PPST လႆႈသူင်ႇလိၵ်ႈပွင်ႇလႅင်း ပဵၼ်တၢင်းၵၢၼ်ဝႆႉၸူးၸိုင်ႈမိူင်း UN UK ဢေႃႈ ယွၼ်းၼွမ်းၶႃႈ UN EU ၶႄႇ ထႆး ဢိၼ်းတီးယႃး ၸပၢၼ်ႇ ၸိူဝ်းၼႆႉယဝ်ႉသေ ၾၢႆႇတၢင်းပုၼ်ႉၵေႃႈ လႆႈတွပ်ႇလိၵ်ႈပွင်ႇလႅင်းမႃးၶိုၼ်းယဝ်ႉၼႆၶႃႈဢေႃႈ။ ၸဝ်ႈႁၢၼ်ယွင်ႁူၺ်ႈၼႆႉၶႃႈ တႃႇတေႁဵတ်းလွင်ႈငမ်းယဵၼ်တီႈၼႂ်းမိူင်းၼႆသေ တင်ႈတႄႇဢဝ်ပီ 2011 မႃး ၸွမ်ၸိုင်ႈတဵင်းသဵင်ႇ ပၼ်ဝႂ်ၶဝ်ႈမိူင်းဝီႇသႃႇသေလႄႈ မၼ်းၸဝ်ႈလႆႈၶဝ်ႈမိူင်းႁူမ်ႈတုမ် ၸွႆႈၶိုင်ပွင်ၸုမ်းၸၢဝ်းၶိူဝ်း လႆႈလူင်းလၢႆးမိုဝ်းၵိုတ်းတိုၵ်း NCA။ ထိုင်ပၢၼ်လူင်ပွင်ၸိုင်ႈၼူၵ်ႉယုင်း ပီ 2017 ၼၼ်ႉ ဢမ်ႇပၼ်ဝီႇသႃႇမၼ်းၸဝ်ႈၶဝ်ႈမိူင်းလႄႈ တေႃႇထိုင်ယၢမ်းလဵဝ် မၼ်းၸဝ်ႈဢမ်ႇၸၢင်ႈၶဝ်ႈမႃးပွင်သၢင်ႈလွင်ႈငမ်းယဵၼ်တီႈၼႂ်းမိူင်းၼႆၶႃႈဢေႃႈ။ PPST ၼႆႉၶႃႈ ပဵၼ်ၸုမ်းယိပ်းၵွင်ႈၵၢင်ႇ လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA 10 ၸုမ်း ႁူမ်ႈၵၼ်ၶွတ်ႇၽွတ်ႈဝႆႉမႃး ၸဵမ်မိူဝ်ႈပီ 2015 ၼႆဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈဢွၵ်ႇဝႆႉဝႃႈၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းဢၼ်ၼႆႉႁေၵေႃႈ ၵမ်းၼႆႉသမ်ႉ တေဢွၼ်ပီႈၼွင်ႉၶႃႈမႃးတူၺ်း ငဝ်းလၢႆးတီႈတၢင်းပွတ်းဝဵင်းလႃႈသဵဝ်ႈၼႆၶႃႈၼႃႇ။ ငဝ်းလၢႆးတၢင်းပွတ်းဝဵင်းလႃႈသဵဝ်ႈၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈၼႆၼႃႇ။ ဢၼ်ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ၼႆႉၵေႃႈ ပဵၼ်ႁၢင်ႈဝဵင်းလႃႈသဵဝ်ႈၼႆၶႃႈၼေႃႈ။ လႅပ်ႈလီၵျေႃႇလီမူၼ်ႈလူင်ဝႆႉ ၸွင်ႇမႅၼ်ႈၶႃႈ။ တီႈဝဵင်းလႃႈသဵဝ်ႈၶႃႈ မၢၵ်ႇၵႆႉတႅၵ်ႇတီႈၼႂ်းဝဵင်းလႄႈၼႆ ၵူၼ်းမိူင်းဢွၼ်ၵၼ်တူၵ်းၸႂ်ၼႆၶႃႈ။ ၼႂ်းလိူၼ်ထူၼ်ႈထီႉ 10 ၼႆႉၼႆ တီႈဝဵင်းလႃႈသဵဝ်ႈ ၵႆႉၵႆႉလႆႈငိၼ်းသဵင်မၢၵ်ႇတႅၵ်ႇလႄႈ ၵူၼ်းမိူင်းဢွၼ်ၵၼ်တူၵ်းၸႂ်တိုၼ်ႇသၢၼ်ႇၵူဝ် ယွၼ်ႉဢမ်ႇမီးလွင်ႈႁူမ်ႇလူမ်ႈဝႃႈၼႆဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 10 ပီ 2021 ယၢမ်းၵၢင်ၶမ်ႈ 7 မူင်းပၢႆ ၼႂ်းဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၶႃႈ ငိၼ်းသဵင်မၢၵ်ႇတႅၵ်ႇသွင်ၵမ်းလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈတူၵ်းၸႂ်တိုၼ်ႇသၢၼ်ႇၵူဝ်။ ပေႃးယဝ်ႉၵေႃႈ သဵင်မၢၵ်ႇတႅၵ်ႇၼၼ်ႉ ပဵၼ်ၼမ်ႉမိုဝ်းၽႂ်ၸုမ်းလႂ်ဢၼ်ဝႃႈၼၼ်ႉၵေႃႈ ဢမ်ႇလႆႈႁူႉၼႆၶႃႈဢေႃႈ။ ၵူၼ်းလႃႈသဵဝ်ႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ႁဝ်းၶႃႈၵူဝ်ဢေႃႈ ဢမ်ႇယၢမ်ႈငိၼ်းသဵင်တႅၵ်ႇႁႅင်းၸိူင်ႉၼႆၶႃႈ။ ပွၵ်ႈၼႆႉ သဵင်တႅၵ်ႇမၼ်းလင်ႁႅင်းၼႃႇ မၼ်းယၢၼ်ႁိူၼ်းႁဝ်းၶႃႈ ယူႇၼႂ်းမွၵ်ႈလၢႆလၢႆလင်ၵူၺ်းလႄႈ ဢွၼ်ၵၼ်တူၵ်းၸႂ်ၶႃႈဢေႃႈ။ ၵူဝ်ပဵၼ်ပၢင်တိုၵ်းလူင်ၼၼ်ႉၶႃႈၼႃႇ။ ထႅင်ႈၾၢႆႇၼိုင်ႈၵေႃႈ ႁဝ်းၶႃႈသမ်ႉယူႇဝႆႉႁိမ်းၸမ်တပ်ႉထႅင်ႈလႄႈ ၵူဝ်ၶႃႈဢေႃႈ ဝႃႈၸိူင်ႉၼႆ။ ဢိင်ၼိူဝ်သဵင်မၢၵ်ႇၵႆႉတႅၵ်ႇၼႂ်းဝဵင်းလႃႈသဵဝ်ႈၼႆႉသေ ၵူၼ်းမိူင်းတႄႉ မႆႈၸႂ်ၵူဝ်ပဵၼ်ပၢင်တိုၵ်းသိုၵ်းသိူဝ် ၵူဝ်လႆႈပၢႆႈၽေးသိုၵ်းၼႆၶႃႈဢေႃႈ။ ၵူၼ်းပေႃႉ 12 လႃႈသဵဝ်ႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ႁဝ်းၶႃႈလွမ်ၵူဝ်ဝႆႉၶႃႈဢေႃႈ။ မိူင်းႁဝ်းၶႃႈၼႆႉ ဢမ်ႇမီးလွင်ႈႁူမ်ႇလူမ်ႈယဝ်ႉ။ ၵူဝ်ပဵၼ်ပၢင်တိုၵ်းတီႈၼႂ်းဝဵင်း ၵူဝ်လႆႈပၢႆႈၽေးသိုၵ်း။ ပေႃးဝႃႈပဵၼ်မႃး တေလႆႈပၢႆႈၵႂႃႇယူႇတီႈလႂ် တေဢွၼ်ၵၼ်ယၢပ်ႇၽိုတ်ႇမူတ်းၶႃႈဢေႃႈ။ မိူဝ်ႈလဵဝ်ၼႆႉသမ်ႉ ပဵၼ်ငဝ်းလၢႆးဢၼ်လီၵူဝ်လႄႈ ငိၼ်းသဵင်သင်ၵေႃႈ လႆႈၾၢင်ႉယူႇၶႃႈဢေႃႈ ဝႃႈၸိူင်ႉၼႆၶႃႈ။ ၼႂ်းၶၢဝ်းတၢင်း 2 ထိုင် 3 မူင်းမႃးၼႆႉၶႃႈၼႃႇ တီႈၼႂ်းဝဵင်းလႃႈသဵဝ်ႈၼႆႉ ၵႆႉၵႆႉလႆႈငိၼ်းသဵင်မၢၵ်ႇတႅၵ်ႇ ဢမ်ႇႁူႉဝႃႈၽႂ်လႆႈမႃး ၽၢင်ၵၢင်ဝႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်မၢၵ်ႇၵႆႉတႅၵ်ႇတီႈၼႂ်းဝဵင်းလႃႈသဵဝ်ႈ ၸိူင်ႉၼင်ႇၼႆၼႆႉ ၵူၼ်းမိူင်းတႄႉၵေႃႈဝႃႈ လႅပ်ႈပဵၼ်ႁွႆးၼမ်ႉမိုဝ်း ၸုမ်းၶွင်ႇသီႇသိုၵ်းမၢၼ်ႈယိုတ်းမိူင်း တင်ႈၸႂ်ပွႆႇ ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်ၵူၺ်းၼႆဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၼႆၶႃႈ။ လုၵ်ႉတီႈဝဵင်းလႃႈသဵဝ်ႈႁေ ၵမ်းၼႆႉ ဢွၼ်ပီႈၼွင်ႉၶႃႈ ၵႂႃႇဢႅဝ်ႇတီႈဝဵင်းၵဵင်းမႂ်ႇဢိတ်းၼိုင်ႈၶႃႈၼေႃႈ။ ႁဝ်းၶႃႈမႃးတူၺ်းၶႃႈ တီႈၵၢတ်ႇမိူင်းမႂ်ႇ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၶႃႈၼႃႇ တၢင်းၵၢတ်ႇမိူင်းမႂ်ႇၶႃႈ ဝဵင်းၵဵင်းမႂ်ႇၶႃႈ ပိုတ်ႇၶိုၼ်းၼႂ်းၵႄႈၶူဝ်ႇဝိတ်ႉတိုၵ်ႉလၢမ်း ၵူၼ်းသိုဝ်ႉၶၢႆတႄႉၵေႃႈ ဢမ်ႇပႆႇမီးၼမ်ၼႆၶႃႈဢေႃႈ။ ၵၢတ်ႇမိူင်းမႂ်ႇ ၼႂ်းဝဵင်းၵဵင်းမႂ်ႇ ပိၵ်ႉဢိုတ်းမႃး ၶၢဝ်းတၢင်း 14 ဝၼ်းတဵမ်ယဝ်ႉလႄႈ ယၢမ်းလဵဝ် ပိုတ်ႇၵၢတ်ႇပၼ်ၶၢႆၽၵ်းယိူဝ်ႈၼၢင်းၶဵဝ်ၶိုၼ်းယဝ်ႉၼႆသေတႃႉ ၵူၼ်းမႃးဢႅဝ်ႇႁႃသိုဝ်ႉၸၢႆႇပႆႇမီး၊ ၵူၼ်းၸပ်းၶူဝ်ႇဝိတ်ႉၵေႃႈ ယင်းတိုၵ်ႉမီးၼမ်ယူႇၼႆဢေႃႈ။ တႄႇဢဝ်ဝၼ်းထီႉ 24 လိူၼ်ထူၼ်ႈ 10 ပီ 2021 ၼႆႉ ၸဝ်ႈၼႃႈတီႈၾၢႆႇၵဵဝ်ႇၶွင်ႈ ပိုၼ်ၽၢဝ်ႇဝႃႈ ၽႂ်ၽူႈလႂ်မီးဝႂ်ႁပ်ႉႁွင်းၵူတ်ႇထတ်းၶူဝ်ႇဝိတ်ႉ-19 လႄႈ ဝႂ်ႁပ်ႉႁွင်းသမ်ႉယႃႈႁႄႉၵင်ႈၶူဝ်ႇဝိတ်ႉယဝ်ႉ မႃးပိုတ်ႇၶၢႆၶူဝ်းၶိုၼ်း တီႈၵၢတ်ႇမိူင်းမႂ်ႇလႆႈယဝ်ႉ ဝႃႈၼႆသေတႃႉ ပႆႇမီးၵူၼ်းမႃးပိုတ်ႇႁၢၼ်ႉသိုဝ်ႉၶၢႆၵၼ်ၼႆၶႃႈ။ ၼႂ်းၵၢတ်ႇမိူင်းမႂ်ႇၼၼ်ႉၶႃႈ မိူဝ်ႈပႆႇၵူတ်ႇထတ်းႁၼ်တၢင်းပဵၼ်ၶူဝ်ႇဝိတ်ႉ-19 ၵူၼ်းၼႆႉသမ်ႉပေႃးၵိုၼ်းလူင်ဝႆႉၶႃႈၼေႃႈ၊ ၵၢၼ်သိုဝ်ႉၵၢၼ်ၶၢႆၵေႃႈ သမ်ႉပေႃးၵိုၼ်းလူင်ဝႆႉၶႃႈ။ ဝၢႆးလင်သေ ၵူတ်ႇထတ်းထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းယဝ်ႉ ဢမ်ႇမီးၵူၼ်းမႃးႁဵတ်းၵၢၼ် ဢမ်ႇမီးၵူၼ်းမႃးသိုဝ်ႉၶၢႆ။ ယွၼ်ႉပိူဝ်ႈဝႃႈ ၵူၼ်းတိတ်းၸပ်းတၢင်းပဵၼ်တီႈၵဵင်းမႂ်ႇၼႆႉ ၼိုင်ႈဝၼ်းလႆႈမီးၼပ်ႉဢၢၼ်ႇႁူဝ်ပၢၵ်ႇမၼ်းယူႇၵူႈဝၼ်း။ ၵူၼ်းႁဵတ်းၵၢၼ်ၼႂ်းၵၢတ်ႇၵမ်ႈၼမ် ပဵၼ်ႁႅင်းၵၢၼ် ၵူၼ်းမိူင်းႁူမ်ႈတုမ်ၶႃႈၼေႃႈ မႃးႁဵတ်းၵၢၼ် ဝႃႈၸိူင်ႉၼႆၶႃႈဢေႃႈ။ ၸၢႆးပၢင်ႇၶႃႈၼေႃႈ ၸၢႆးပၢင်ႇ ႁႅင်းၵၢၼ်တႆး ဢၼ်ႁဵတ်းၵၢၼ်တေႃႉသူင်ႇၶူဝ်းၶွင် တီႈၼႂ်းၵၢတ်ႇမိူင်းမႂ်ႇၶႃႈ လၢတ်ႈၼႄဝႃႈ မိူဝ်ႈလဵဝ် ႁႅင်းၵၢၼ်ႁဝ်းၶႃႈ ဢၼ်ႁဵတ်းၵၢၼ်ဝႆႉယူႇတီႈၼႂ်းၵၢတ်ႇမိူင်းမႂ်ႇၼႆႉ ဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇၶႃႈဢေႃႈ။ ၸိူဝ်းဢၼ်ၵိၼ်ငိုၼ်းလၢႆးလိူၼ်ၵေႃႈ လႆႈၼိုင်ႈၶိုင်ႈၵူၺ်းဢေႃႈၶႃႈ။ ၸိူဝ်းဢၼ်ၵိၼ်ငိုၼ်းလၢႆးဝၼ်းၵေႃႈ ဢမ်ႇလႆႈၵႂႃႇႁဵတ်းၵၢၼ်လႄႈ ဢမ်ႇမီးငိုၼ်းၶဝ်ႈ။ မၼ်းၸၢႆးၼၼ်ႉ တေႃႇဝၼ်းၼႆႉ လႆႈ 750 တေႃႇထိုင် 800 ဝၢတ်ႇ ၼႆၶႃႈဝႃႈၼႃႇ။ မိူဝ်ႈဢွၼ်တၢင်း ယၢမ်းလဵဝ်တႄႉၵေႃႈ လူတ်းယွမ်းလူင်းမႃးလႆႈမွၵ်ႈ 400 ဝၢတ်ႇ ၸိူင်ႉၼၼ်ၵူၺ်း။ ယွၼ်ႉပိူဝ်ႈဝႃႈ မီးၶူဝ်းၵုၼ်ႇၶၢႆသေတႃႉ ဢမ်ႇမီးၵူၼ်းမႃးသိုဝ်ႉၵၼ်လႄႈ ငိုၼ်းၶဝ်ႈဢမ်ႇလႆႈၼမ်သေ ၸင်ႇမႃးလူတ်းငိုၼ်းလိူၼ်ၵူၼ်းႁဵတ်းၵၢၼ် ယွမ်းငိုၼ်းၵူၼ်းႁဵတ်းၵၢၼ် ၸိူင်ႉၼႆၶႃႈဢေႃႈ။ ၵမ်ႈၼမ် ဢၼ်ႁဵတ်းၵၢၼ်တီႈၵၢတ်ႇမိူင်းမႂ်ႇၼႆႉ ပဵၼ်ႁႅင်းၵၢၼ်တႆးၶႃႈ ဝႃႈၼင်ႇၼႆၼႆၶႃႈ။ ဝၢႆးသေၵူတ်ႇထတ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တီႈၵၢတ်ႇမိူင်းမႂ်ႇၶႃႈၼေႃႈ။ ဝၢႆးသေၵူတ်ႇထတ်းထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႂ်းၵၢတ်ႇမိူင်းမႂ်ႇၶႃႈ တုမ်ႉယွၼ်ႈၵၢၼ်ၵႃႉၶၢႆ ၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈၸႄႈတွၼ်ႈၵဵင်းမႂ်ႇလႄႈ ႁိမ်းႁွမ်းၸိူဝ်းၼႆႉ လၢႆလၢႆတီႈလူးၵွၼ်ႇၼႆၶႃႈဢေႃႈ။ ၸၢႆးပၢင်ႇ သိုပ်ႇလၢတ်ႈၼႄထႅင်ႈဝႃႈ ၸွမ်းၼင်ႇပေႃႈလဵင်ႉၸဝ်ႈၼၢႆးႁဝ်းၶႃႈလၢတ်ႈတႄႉ ၼိုင်ႈဝၼ်းၼႆႉၶႃႈၼႃႇ ၵူၼ်းမႃးသိုဝ်ႉၸၢႆႇၵၼ်တီႈၼႂ်းၵၢတ်ႇမိူင်းမႂ်ႇၼႆႉ တေႃႇဝၼ်းၼပ်ႉႁူဝ်ပၢၵ်ႇ တေမီးၼပ်ႉႁူဝ်ပၢၵ်ႇႁူဝ်ႁဵင်ၵေႃႉမၼ်း။ ပေႃးမႃးၽတ်ႉၽဵင်ႇၵၼ် ယၢမ်းလဵဝ်တေလူတ်းယွမ်းလူင်း 400 ထိုင် 500 ၵေႃႉၸိူဝ်းၼႆႉၼႆဢေႃႈ။ ပေႃးယဝ်ႉၵေႃႈ ပီႈၼွင်ႉႁိမ်းႁွမ်းၵၢတ်ႇမိူင်း ႁိမ်းႁွမ်းၵဵင်းမႂ်ႇၶႃႈၼေႃႈ တၢင်းၸႄႈတွၼ်ႈ တၢင်ႇၸႄႈတွၼ်ႈၸိူဝ်းၼႆႉ ၸိူဝ်းဢၼ်မႃးဢဝ်မၢၵ်ႇမႆႉ ၽၵ်းယိူဝ်ႈၼၢင်းၶဵဝ် မႃးမိူဝ်းၶၢႆၸိူဝ်းၼႆႉၵေႃႈ ဢမ်ႇႁၼ်မႃးယဝ်ႉ။ တၢင်းပဵၼ်ၼႆႉ မၼ်းၽႄႈထိုင် မႄႈႁွင်ႈသွၼ် လမ်းပုၼ်း လမ်းပၢင်း ၸႄႈပုၼ်ႉၼႆၶႃႈဝႃႈၼႃႇ။ ယွၼ်ႉပိူဝ်ႈဝႃႈ ပီႈၼွင်ႉလမ်းပုၼ်း လမ်းပၢင်း မႄႈႁွင်ႈသွၼ်ၸိူဝ်းၼႆႉၵေႃႈ သမ်ႉမႃးသိုဝ်ႉတေႃႉဢဝ် ၽၵ်းမၢၵ်ႇမႆႉ တီႈၵၢတ်ႇမိူင်းမႂ်ႇၼႆႉၶႃႈၼႃႇ မိူဝ်းၶၢႆတီႈၽႂ်တီႈမၼ်း။ ၵွပ်ႈၼၼ်လႄႈ ဢွၼ်ၵၼ်တိတ်းၸပ်းၵၼ်ၼမ်ၼႆ မၼ်းပဵၼ်ႁဵတ်းၸိူင်ႉၼၼ်ၼႆၶႃႈဝႃႈ။ ယၢမ်းၽွင်းတေႃႈလဵဝ်ၶႃႈၼေႃႈ တီႈၵၢတ်ႇမိူင်းမႂ်ႇၼၼ်ႉၶႃႈ သင်ဝႃႈၽူႈလႂ်ၽႂ် ၸဵမ်ၸဝ်ႈၶွင်ႁၢၼ်ႉၶၢႆၶူဝ်း ႁႅင်းၵၢၼ် ၵူၼ်းႁဵတ်းၵၢၼ်လႄႈ ၵူၼ်းမႃးသိုဝ်ႉၸၢႆႇၸိူဝ်းၼၼ်ႉ ဢမ်ႇမီးဝႂ်ႁပ်ႉႁွင်းသမ်ႉယႃႈယႃၶူဝ်ႇဝိတ်ႉ-19 ဢမ်ႇမီးဝႂ်ႁပ်ႉႁွင်းၵူတ်ႇထတ်းတၢင်းပဵၼ်ၶူဝ်ႇဝိတ်ႉ-19 ပေႃးၼႆၸိုင် တေဢမ်ႇပၼ်ၶဝ်ႈတီႈၼႂ်းၵၢတ်ႇၵမ်းလဵဝ်ၼႆၶႃႈဝႃႈ။ ယူႇတီႈၽူႈမီးပုၼ်ႈၽွၼ်းတီႈၵၢတ်ႇ ၾၢႆႇပလိၵ်ႈ သိုၵ်း ၾၢႆႇပၢႆးယူႇလီၶဝ်ၸိူဝ်းၼႆႉ ပႂ်ႉၵူတ်ႇထတ်းတၢင်းၶဝ်ႈတၢင်းဢွၵ်ႇၵူႈတီႈ။ ၵူၼ်းၼႂ်းၵၢတ်ႇၵေႃႈ တေလႆႈၵူတ်ႇထတ်းတၢင်းပဵၼ်ၼေႃႈ 7 ဝၼ်းလႆႈၼိုင်ႈပွၵ်ႈၼႆၶႃႈဝႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈတၢင်းပွတ်းဝဵင်းၵဵင်းမႂ်ႇၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူမ်ႈႁူမ်ႈတီႈၼႂ်းမိူင်းထႆးတႄႉၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်လူတ်းယွမ်းယဝ်ႉၼႆသေတႃႉ တွၼ်ႈတႃႇတီႈဝဵင်းၵဵင်းမႂ်ႇတႄႉၵေႃႈ ယင်းတိုၵ်ႉၼမ်ယူႇႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလၢႆလၢႆႁူဝ်ၶႃႈၼႃႇ ဢၼ်လႆႈဢဝ်မႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူဝ်ႈမိူင်းႁဝ်းၶႃႈၼႆႉၼႆၶႃႈဢေႃႈ။